မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၸတႃႇႁွပ်ႈဝူင်ႈၼႆၶႃႈၼႃ။ ၼႂ်းဝူင်ႈၼႆႉ ၽူႈလႂ်ၽႂ်တေၵၢမ်ႇလီ ပေႃးယဝ်ႉၵေႃႈ လွင်ႈဢၼ်လီႁူႉလႄႈလီၾၢင်ႉၶႃႈလူး သမ်ႉမီးၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းၵႂႃႇၶႃႈၼေႃႈ။ ၵဵဝ်ႇၸတႃႇႁွပ်ႈဝူင်ႈၼႆႉတႄႉၵေႃႈ တေပဵၼ်ၼႂ်းၵႄႈဝၼ်းထီႉ 16 တေႃႇထိုင်ဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ပီႈၼွင်ႉၵူၼ်းၵိူတ်ႇဝၼ်းတိတ်ႉၶႃႈ။ ပီႈၼွင်ႉၵူၼ်းၵိူတ်ႇဝၼ်းတိတ်ႉၼႆႉ ပေႃးဝႃႈမႃးတူၺ်းႁူမ်ႈႁူမ်ႈၶႃႈၼေႃႈ ၼႃႈၵၢၼ်တၢင်းငၢၼ်းၼႆႉတႄႉၵေႃႈ တေလီၶိုၼ်ႈတိၵ်းတိၵ်းယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁႂ်ႈမေႃမီးလွင်ႈပဵၼ်ပၢႆးလႅၵ်ႈလၢႆႈတူဝ်ၸဝ်ႈၵဝ်ႇ ႁႂ်ႈမၼ်းၶဝ်ႈၸွမ်းၼႃႈတီႈၵၢၼ်ငၢၼ်း ႁဵတ်းၸိူင်ႉၼႆၶႃႈၼႃ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်း ဢၼ်လႂ်တီႈႁဝ်းၶႃႈဢမ်ႇႁူႉ ဢၼ်လႂ်တီႈႁဝ်းၶႃႈဢမ်ႇယၢမ်ႈ ပေႃးဝႃႈႁဝ်းၶႃႈပိုတ်ႇဢူၵ်းပိုတ်ႇၸႂ်ႁေၵေႃႈ လဵပ်ႈႁဵၼ်းႁေၵေႃႈ ႁဵတ်းၸွမ်းၵႂႃႇ ပေႃးဝႃႈၼႆၸိုင် မၼ်းတေလီၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၵၢၼ်ငၢၼ်းၶႃႈၼေႃႈ။ ၵၢၼ်ငၢၼ်းၼႆႉၵေႃႈ ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ ဢူၺ်းၵေႃႉဢူၺ်းသေႇ ဢၼ်ႁဵတ်းၵၢၼ်ႁူမ်ႈၸွမ်းၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈမီးမၢင်ၵေႃႉၼႆႉ ပၢႆးၸႂ်ၶဝ်ၼႆႉ မၼ်းဢမ်ႇၼိမ်ၼႆၼေႃႈ။ မၢင်ပွၵ်ႈၵေႃႈမိူၼ်ႁၢင်ႈလီ မၢင်ပွၵ်ႈၵေႃႈမိူၼ်ႁၢင်ႈဢမ်ႇပေႃးလီဝႃႈ မၢင်ပွၵ်ႈၵေႃႈမိူၼ်ႁၢင်ႈၸႂ်ယၢဝ်း မၢင်ပွၵ်ႈၵေႃႈမိူၼ်ႁၢင်ႈၸႂ်ပွတ်း ႁဵတ်းၸိူင်ႉၼႆၼႃ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉၼႆၶႃႈၼေႃႈ။ မိူဝ်ႈႁဝ်းၶႃႈတေၵႂႃႇလၢတ်ႈၵႂႃႇၸႃ ဢမ်ႇၼၼ်ၵေႃႈ ၵႂႃႇလၢတ်ႈလွင်ႈသင်သေမဵဝ်းမဵဝ်းလႄႈ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၶႃႈ။ ၸၢင်ႈမီးတိုဝ်ႉတၢင်း လႆႈၸူၵ်ႈလၢပ်ႈတီႈဢူၺ်းၵေႃႉၼႆဝႃႈၼႆၼႃ။ ဢမ်ႇၼၼ်ၵေႃႈ ၸၢင်ႈမီးၵူၼ်းမႃးၸွႆႈမႃးထႅမ် မိူၼ်ၼင်ႇဝႃႈ မီးလွင်ႈတၢင်းယၢပ်ႇၽိုတ်ႇ ၸိူင်ႉၼၼ်ၸိူင်ႉၼႆဝႆႉယူႇ ႁေၵေႃႈ မီးၵူၼ်းယိုၼ်ႈမိုဝ်းၶဝ်ႈၸွႆႈ ႁဵတ်းၸိူင်ႉၼႆၼၼ်ႉၼႃၼေႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းတွၼ်ႈတၢင်းႁၵ်ႉၶႃႈ။ ၵူၼ်းတီႈဢၼ်လွတ်ႈလႅဝ်းၼႆႉၼႆၼေႃႈ ၵေႃႈ မၢင်ၵေႃႉမၢင်ၵူၼ်းၶႃႈၵေႃႈၼေႃႈ ၵေႃႈတေတႄႇပိုတ်ႇၸႂ်ပၼ်ၵေႃႉႁၵ်ႉၵေႃႉပႅင်းယဝ်ႉ ႁဵတ်းၼႆၶႃႈၼႆ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်းၵၼ် လႆႈဝၢင်းၽႅၼ်တွၼ်ႈတႃႇဢၼႃႇၵၢတ်ႈႁူမ်ႈၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တွၼ်ႈတႃႇပီႈၼွင်ႉၵူၼ်းၵိူတ်ႇဝၼ်းတိတ်ႉၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉဝၼ်းတိတ်ႉႁဝ်း မႅၼ်ႈဢမ်ႇမႅၼ်ႈတႄႉၵေႃႈ တေဢမ်ႇပႆႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေပဵၼ်ၼႂ်းဝူင်ႈၼႆႉၼၼ်ႉၶႃႈၼႃၼႆ ဝၼ်းထီႉ 16 တေႃႇပေႃးထိုင်ဝၼ်းထီႉ 22 ၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပီႈၼွင်ႉၵူၼ်းဝၼ်းတိတ်ႉႁဝ်းၶႃႈ ၸွင်ႇပႃးလႆႈမႃးထွမ်ႇၶႃႈႁိုဝ်။ သင်ဝႃႈလႆႈမႃးထွမ်ႇယဝ်ႉၼႆၵေႃႈ ၶႅၼ်းတေႃႈၸွႆႈလၢတ်ႈပၼ်မႃးၽွင်ႈၼႆၶႃႈၼေႃႈ။ ၶႂ်ႈႁူႉဝႃႈ ဢေႈ ၸွင်ႇမီးၵူၼ်းထွမ်ႇ ၸွင်ႇမီးၵူၼ်းဝၼ်းတိတ်ႉႁႃႉ လႄႈၸိူင်ႉၼႆၼေႃႈ။ ၶႃႈၵေႃႈ ႁူမ်ၸူမ်းၸွမ်းၶႃႈၼႃ။ ပေႃးမႃးတူၺ်းႁူမ်ႁူမ်ယဝ်ႉၵေႃႈ တေလႆႈဝႃႈလီယူႇၶႃႈၼေႃႈ ၼႂ်းပၢတ်ႈၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၸတႃႇ ပီႈၼွင်ႉၵူၼ်းၵိူတ်ႇဝၼ်းၸၼ်ၼႆၶႃႈဢေႃႈ။ ပေႃးဝႃႈမႃးတူၺ်းႁူမ်ႁူမ်ယဝ်ႉ ၼႂ်းဝူင်ႈၼႆႉၶႃႈၼႃ ၵၢၼ်ငၢၼ်းၼႆႉၵေႃႈ တေၼမ်ဢိတ်းၼိုင်ႈၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈၶတ်းၸႂ် ယဝ်ႉၵေႃႈႁဵတ်းၼႆၸိုင် မၼ်းၵေႃႈတေဢွင်ႇမၢၼ်ၼႆၶႃႈ။ ႁႂ်ႈမီးပၵ်းပိူင်ၸွမ်းတူဝ်ၸဝ်ႈၵဝ်ႇ ႁႂ်ႈၼမ်ၼမ်ၼႆၶႃႈဢေႃႈ။ မိူၼ်ၼင်ႇမၢင်ၵေႃႉ ပိူၼ်ႈၵေႃႈတေမီးပၵ်းမီးပိူင်ၼႂ်းတူဝ်ၸဝ်ႈၵဝ်ႇယူႇယဝ်ႉၼႆၶႃႈၼေႃႈ။ မၢင်ၵေႃႉ ဢမ်ႇၽႂ်ပေႃးမီးၼႆၵေႃႈ သင်ဝႃႈမီးပၵ်းပိူင် ၶဝ်ႁွင်ႉဝႃႈမီးဝိၼႄးၼၼ်ႉၶႃႈၼေႃႈ မၼ်းၵေႃႈတေတိူဝ်းလီ တေလီတိူဝ်းမႃးၼႆၶႃႈ။ ႁဝ်းမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ။ ၵၢၼ်ငၢၼ်းၶႃႈ ၵၢၼ်ငၢၼ်းၼႆႉၼႆ တေလႆႈလူင်းမိုဝ်းႁဵတ်း ယဝ်ႉၵေႃႈတေႁၼ်ၽွၼ်းပၢင်မၼ်း ႁဵတ်းၼႆၶႃႈဢေႃႈ။ ယႃႇပေၵႂႃႇၸႂ်ယႂ်ႇပိူၼ်ႈ ဢမ်ႇၼၼ်ၵေႃႈ ယႃႇပေၵႂႃႇမုင်ႈမွင်းတီႈပိူၼ်ႈၼႆၶႃႈၼေႃႈ။ ၵၢၼ်ငၢၼ်းႁဝ်းၼႆႉ ပေႃးဝႃႈႁဝ်းလူင်းမိုဝ်းႁဵတ်း ၸင်ႇႁဝ်းတေဢွင်ႇမၢၼ်ၼႆၶႃႈဢေႃႈ။ မၼ်းတေမီးၼႃႈၵၢၼ်တၢင်းငၢၼ်း မၢင်မဵဝ်းမၢင်မဵဝ်းၶႃႈၼေႃႈ။ မၢင်ၵေႃႉၵေႃႈ တေႁႂ်ႈဢူၺ်းၵေႃႉဢူၺ်းသေ ႁဵတ်းတႅၼ်းတၢင်ႁႃႉ ဢမ်ႇၼၼ်ၵေႃႈ ႁႂ်ႈၽူႈလႂ်ၽႂ်သေၵေႃႉၵေႃႉ ႁဵတ်းတႅၼ်းတၢင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ လူင်းမိုဝ်းႁဵတ်းလူၺ်ႈတူဝ်ၸဝ်ႈၵဝ်ႇၼႆႉ မၼ်းတေတိူဝ်းလီၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၵၢၼ်ငိုၼ်းၼႆၶႃႈၼႃ။ ၵၢၼ်ငိုၼ်းၼႆႉ လၢႆးလႆႈၼႆႉလီၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈမီးလွင်ႈဝၢင်းၽႅၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸၢႆႇၼႆၶႃႈၼေႃႈ။ လၢႆးလႆႈလၢႆးၸၢႆႇၼႆႉ ပေႃးဝႃႈမီးလွင်ႈဝၢင်းၽႅၼ်ၵေႃႈ မၼ်းၵေႃႈတေလီၼၼ်ႉၶႃႈၼႃၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းတွၼ်ႈတၢင်းႁၵ်ႉၶႃႈ ၵူၼ်းတီႈဢၼ်လွတ်ႈလႅဝ်းၼၼ်ႉၼေႃႈ ၵူၼ်းတီႈလွတ်ႈလႅဝ်းၶႃႈၼႃ ၸၢင်ႈမီးၵူၼ်းၶဝ်ႈမႃးႁႃ ႁဵတ်းၼႆၶႃႈဝႃႈၼႃ မီးၵူၼ်းၶဝ်ႈႁႃ ၶူပ်းထူပ်းႁၼ်ၽႂ်လႂ်သေၵေႃႉၵေႃႉ ၵူၺ်းၵႃႈဝႃႈ ဢမ်ႇပႆႇပေႃးမၼ်ႈၸႂ်ၵႃႈႁိုဝ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁၼ်ၽူႈလႂ်ၽႂ်ဝႆႉသေၵေႃႉၵေႃႉယူႇၸိူင်ႉၼႆၼႃ ၵူၺ်းၵႃႈဝႃႈ ဢမ်ႇပႆႇမၵ်းမၼ်ႈ ဢုပ်ႇၵၼ် ႁၢင်ႈၸိူဝ်းၼႆႉ တိုၵ်ႉတူၺ်းတူၺ်းၵၼ်ဝႆႉယူႇၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈသမ်ႉၼႆၵေႃႈ လီယူႇၼႆၶႃႈၼေႃႈ။ ၵူၺ်းၵႃႈ လူဝ်ႇပၼ်ၶိင်ႇၶၢဝ်းယၢမ်းၵၼ်ၽွင်ႈၼႆ ၶႅၼ်းတေတိူဝ်းလီၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၵူၼ်းၵိူတ်ႇဝၼ်းၸၼ်ၼႆၶႃႈၼေႃႈ။ ပီႈၼွင်ႉၵူၼ်းဝၼ်းၸၼ်ႁဝ်းၶႃႈ ၸွင်ႇပႃးမႃး ၸွင်ႇပႃးလႆႈႁပ်ႉထွမ်ႇၶႃႈႁိုဝ်ၼေႃႈ။ ဢေႃႈၶႃႈ ယွၼ်းသဵင်ၵူၼ်းဝၼ်းၸၼ်ၽွင်ႈၼႆၼေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းပီႈၼွင်ႉၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ ၼႂ်းဝူင်ႈဝၢင်းၼႆႉ ႁူမ်ႈႁူမ်ႈယဝ်ႉၶႃႈၼေႃႈ ၵေႃႈႁႂ်ႈလႆႈမီး လွင်ႈတူၵ်း ၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငၢၼ်းၶႃႈ။ ၵၢၼ်ငၢၼ်းၼႆႉ လွင်ႈဢုပ်ႇဢူဝ်း မိူၼ်ၸိူင်ႉၼင်ႇ ဢုပ်ႇဢူဝ်းလွင်ႈသင်သေမဵဝ်းမဵဝ်းၼႆၵေႃႈ ၸၢင်ႈဢွင်ႇမၢၼ်လႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈမီးလွင်ႈတႅၵ်ႇလႅင်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈဢေႃႈ။ ၼႆၵေႃႈ မၼ်းၸၢင်ႈၵဵပ်းငိုၼ်းလႆႈ မီးတိုဝ်ႉတၢင်းၸၢင်ႈၵဵပ်းငိုၼ်းလႆႈယူႇၽွင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸၢင်ႈလႆႈႁပ်ႉၶူဝ်းၶွင်ဢၼ်မီးၵႃႈၶၼ်တီႈၵူၼ်းႁိမ်းႁွမ်း ႁဵတ်းၼႆဝႃႈၼႆၼႃႇ ၶူဝ်းၶွင်မီးၵႃႈၶၼ်သင် တေဢမ်ႇႁူႉယဝ်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းတွၼ်ႈတၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၶႃႈၼေႃႈ ၵေႃႈတေမီးၵူၼ်းၶဝ်ႈမႃးဢုပ်ႇဢူဝ်းၼႆႉ တေၵႆႉၵႆႉမီးၵူၼ်းၶဝ်ႈမႃးဢုပ်ႇဢူဝ်းၸွမ်းၼႆၶႃႈဝႃႈ။ ၵူၼ်းတီႈဢၼ်မီးၵေႃႉမီးၵူႈယူႇယဝ်ႉၼၼ်ႉသမ်ႉၼႆ ႁႂ်ႈလူတ်းယွမ်းလွင်ႈႁဵတ်းၶိတ်ႈႁဵတ်းပၢႆတေႃႇၵၼ်ၼႆၶႃႈဝႃႈၼေႃႈ။ မၢင်ၵေႃႉမၢင်ၵူႈၼႆႉ မၼ်းၵေႃႈသမ်ႉတေၸၢင်ႈမီး ဢမ်ႇၸႂ်ႈ ႁဵတ်းၶဵင်ႇတႃႉၵၼ်ၶိုၼ်းဝႃႈသင်ဝႃႈႁဵတ်းၼႆ ဢၼ်ၼႆႉၵေႃႈ ပေႃးပဵၼ်လႆႈၼႆ လူတ်းယွမ်းၼႆ တေလီၼႆၶႃႈဝႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းပီႈၼွင်ႉၵူၼ်းၵိူတ်ႇဝၼ်းပုတ်ႉၶႃႈ။ ပီႈၼွင်ႉၵူၼ်းၵိူတ်ႇဝၼ်းပုတ်ႉၼႂ်းဝူင်ႈၼႆႉၶႃႈၼေႃႈ ႁူဝ်ႁုပ်ႈယဝ်ႉ ႁုပ်ႈႁုပ်ႈမၼ်းၼႆႉ မီးၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငၢၼ်း ဢမ်ႇၼၼ်ၵေႃႈ မီးၽူႈယႂ်ႇၵူၼ်းလူင် တေပၼ်တိုဝ်ႉတၢင်းၼႆၶႃႈဢေႃႈ။ ၼႂ်းတွၼ်ႈၵၢၼ်ငၢၼ်းၶႃႈ ၼႆႉၵေႃႈ ၵိုင်ႇငၢမ်ႇ ၵိုင်ႇငၢမ်ႇတႄႉတႄႉ တႄႇၵၢၼ်ငၢၼ်းမႂ်ႇ ဢမ်ႇၼၼ်ၵေႃႈ ႁဵၼ်းႁူႉလွၵ်းလၢႆးမႂ်ႇမႂ်ႇ ႁဵတ်းၸိူင်ႉၼႆၶႃႈ။ ၵၢၼ်ငိုၼ်းၶႃႈ လၢႆးလႆႈၼႆႉ မီးတိုဝ်ႉတၢင်းၸၢင်ႈၽိူမ်ႉ ၸၢင်ႈတိူဝ်းၼမ်ၶိုၼ်ႈမႃးၼႆၶႃႈ။ ပွင်ႇဝႃႈ ၼႂ်းဝူင်ႈၼႆႉၼႆႉ ပီႈၼွင်ႉၵူၼ်းဝၼ်းပုတ်ႉ မီးၵၢၼ်မီးငၢၼ်းတိူဝ်းၶဝ်ႈမႃး ပေႃးဝႃႈၵၢၼ်ၶဝ်ႈမႃးၼမ် ငိုၼ်းၵေႃႈၶဝ်ႈမႃးၼမ်မိူၼ်ၵၼ်ယဝ်ႉ ႁဵတ်းၼႆၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းတွၼ်ႈတၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၼႆႉ တေလႆႈႁူႉသိုၵ်းဝႃႈ ၶိုၵ်ႉတွၼ်း ၸွမ်းၽႂ်သေၵေႃႉၵေႃႉ ႁဵတ်းၼႆၶႃႈဝႃႈလႆႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁၼ်ၽူႈလႂ်ၽႂ်သေၵေႃႉၵေႃႉႁေၵေႃႈ မိူၼ်ၸိူင်ႉၼင်ႇဝႃႈ ဢူဝ်း ၵူၼ်းၵေႃႉၼႆႉလႄႈ ပဵၼ်ၵူၼ်းၶိုၵ်ႉတွၼ်း တွၼ်ႈတႃႇၶဝ် ႁဵတ်းၸိူင်ႉၼႆၶႃႈၵေႃႈၼေႃႈ။ ၵႂၢမ်းထႆးၶဝ်တေဝႃႈ ၽိသဵတ်ႇ ၶိုၵ်ႉတွၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ တွၼ်ႈတႃႇၵူၼ်းမီးၵေႃႉၵူႈၼႆႉၵေႃႈ မီးလွင်ႈဢုပ်ႇဢူဝ်းလႄႈ မီးလွင်ႈၶဝ်ႈၸႂ်ၵၼ်လီ ႁဵတ်းၼႆၼႃႇ။ ဢၼ်ၼႆႉပဵၼ်ၵူၼ်းဝၼ်းပုတ်ႉၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ပီႈၼွင်ႉၵူၼ်းဝၼ်းၽတ်းၼႆႉၶႃႈၼႃႇ။ ပီႈၼွင်ႉၵူၼ်းၵိူတ်ႇဝၼ်းၽတ်းၶႃႈ ၼႂ်းတွၼ်ႈၵၢၼ်ငၢၼ်းၼႆႉၶႃႈၼေႃႈ ၵေႃႈမီးၵၢၼ်မီးငၢၼ်း လၢႆၸိူဝ်ႉလၢႆပိူင်ၶႃႈၼႃႇ ၼႂ်းဝူင်ႈဝၢင်းၼႆႉ။ ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇႁဵတ်း ႁဵတ်းၸိူင်ႉၼႆၼေႃႈ ၵၢၼ်ငၢၼ်းၼမ်ၼႃႇၼႆၶႃႈ။ ၵူၺ်းၵႃႈဝႃႈ လူဝ်ႇလႆႈၸတ်းၵၢၼ်ၼၼ်ႉၶႃႈၼႃႇၼေႃႈ ဝႃႈတေႁဵတ်းဢၼ်လႂ်ဢွၼ်တၢင်း ၼိုင်ႈ သွင် သၢမ် ၼႆၶႃႈၼေႃႈ တေႁဵတ်းဢၼ်ၼၼ်ႉဢွၼ်တၢင်းႁႃႉ ဢၼ်ၼႆႉဢွၼ်တၢင်းႁႃႉ လႆႈၸိူင်ႉၼႆၼႆၶႃႈ။ ၵၢၼ်ငိုၼ်းၶႃႈ လၢႆးလႆႈၵေႃႈၼိမ်ၼႆၶႃႈၼႃႇ။ ၵူၺ်းၵႃႈဝႃႈ ၸၢင်ႈမီးလၢႆးၸၢႆႇ ၵဵဝ်ႇၵပ်းလူၺ်ႈလွင်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၽွင်ႈ ႁဵတ်းၸိူင်ႉၼႆၼႆၶႃႈ ဝႃႈၼႆၼႃႇ။ ယဝ်ႉၵေႃႈ တၢင်းႁၵ်ႉၶႃႈ ၵူၼ်းလွတ်ႈလႅဝ်းၶႃႈၼေႃႈ ၵူၼ်းတီႈဢၼ်ဢမ်ႇပႆႇမီးၵေႃႉမီးၵူႈၼႆႉၼႆၵေႃႈ ၸၢင်ႈတေတႄႇ ႁူႉသိုၵ်းလီၸွမ်းၵူၼ်းႁိမ်းတူဝ်ၼႆၶႃႈဝႃႈၼႃႇ။ မၼ်းၸိူင်ႉဝႃႈ ၵူၼ်းဢၼ်ၵႆႉႁၼ်ၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ႁူႉသိုၵ်းလီ သင်သင်ႁဵတ်းၼႆၼေႃႈ။ တွၼ်ႈတႃႇၵူၼ်းမီးၵေႃႉမီးၵူႈၼႆၵေႃႈ ႁႂ်ႈလႆႈသတိ လွင်ႈ ပိူၼ်ႈႁွင်ႉဝႃႈ ဢႃႇယုင်ႇၶႃႈၼေႃႈ တၢင်းထႆးၶဝ်တေႁွင်ႉဝႃႈ ဢႃႇရူမ်ႇၼႆၶႃႈၼေႃႈ။ မၼ်းၸိူင်ႉၼင်ႇ မၢင်ၵေႃႉမၢင်ၵူၼ်းၵေႃႈ တေၸၢင်ႈၸႂ်ပိတ်းၸႂ်ပွတ်းႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိ ၼႂ်းတွၼ်ႈၼႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ပီႈၼွင်ႉၵူၼ်းဝၼ်းသုၵ်းၶႃႈ။ ၵူၼ်းဝၼ်းသုၵ်းၼႆၶႃႈ ၵၢၼ်ငၢၼ်းၶႃႈၼေႃႈ ၵၢၼ်ငၢၼ်းၼႆႉသမ်ႉ ၵိုင်ႇငၢမ်ႇၸွမ်းၵၢၼ်ငၢၼ်း ဢၼ်လႆႈၸႂ်ႉဢၢႆႇတီႇယႃႇပၢႆးဝူၼ်ႉ ၵၢၼ်ၶၢႆဝႃႈ ၵၢၼ်တီႈလႆႈတိတ်းတေႃႇၵပ်းသိုပ်ႇတၢင်းပိူၼ်ႈလႄႈ ၸိူဝ်းၼႆႉၵေႃႈ တေတိူဝ်းၶႅမ်ႉၼႆၶႃႈဝႃႈၼႃႇ။ ၼႂ်းဝူင်ႈဝၢင်းၼႆႉ ႁဵဝ်ႇၵေႃႈမီးတိုဝ်ႉတၢင်းလီ ဢၼ်လုၵ်ႉမႃးတီႈတၢင်ႇတီႈတၢင်ႇတၢင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵၢၼ်ငၢၼ်းၵဵဝ်ႇၵပ်းလူၺ်ႈလွင်ႈဢွၼ်ႊလၢႆႊၼႆၶႃႈၼေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ။ ႁဝ်းမႃးတူၺ်းၼႂ်းတွၼ်ႈၵၢၼ်ငိုၼ်းၶႃႈ။ မီးၸူၵ်ႈမီးလၢပ်ႈ ဢၼ်လုၵ်ႉမႃးတီႈလုၵ်ႈၵႃႉၼႆၶႃႈၼႆႉၼႃႇ တွၼ်ႈတႃႇတေပဵၼ်ပေႃႈၵႃႉမႄႈၶၢႆၼေႃႈ။ ဢမ်ႇၼၼ်ၵေႃႈ လႆႈငိုၼ်း ဢၼ်လုၵ်ႉမႃးတီႈ ၵၢၼ်ၶိုၵ်ႉတွၼ်း ဢၼ်ႁႃ ဢၼ်ႁဵတ်းၵၢၼ်တၢင်ႇၸိူဝ်ႉတၢင်ႇမဵဝ်းထႅင်ႈႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈတၢင်းႁၵ်ႉၼႆၶႃႈၼႃႇ ၵူၼ်းတီႈလွတ်ႈလႅဝ်းၼႆၵေႃႈ မီးတိုဝ်ႉတၢင်းလႆႈဢုပ်ႇဢူဝ်း ၸွမ်းၵႆ ၵူၼ်းတီႈဢၼ်မီးၵေႃႉမီးၵူႈၼႆၵေႃႈ တိုၵ်ႉမီးလွင်ႈဝၢင်းၽႅၼ်ဢၼႃႇၵၢတ်ႈ ႁူမ်ႈႁွမ်းၸွမ်းၵၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းပီႈၼွင်ႉၵူၼ်းၵိူတ်ႇဝၼ်းသဝ်ၶႃႈၼေႃႈ။ ၵူၼ်းၵိူတ်ႇဝၼ်းသဝ်ၼႆႉ ႁူမ်ႈႁူမ်ႈယဝ်ႉၼႆၶႃႈၼေႃႈ မီးတိုဝ်ႉတၢင်းပိၼ်ႇပၢႆႇလႅၵ်ႈလၢႆႈလွင်ႈတီႈယူႇၼႆၼေႃႈ ဢမ်ႇၼၼ်ၵေႃႈ လွင်ႈပိၼ်ႇပၢႆႇလႅၵ်ႈလၢႆႈ လွင်ႈၸႂ်ႉတိုဝ်းၽဝၸၢတ်ႈပၢၼ်ၼႆၶႃႈဝႃႈၼႃႇ။ ၵၢၼ်ငၢၼ်းၼႆၵေႃႈ မီးလိူင်ႈမႂ်ႇတီႈဢၼ်လႆႈတႅပ်းတတ်းၸႂ် ၼင်ႇဝႆးၽၢႆးဝႃႈ ၵၢၼ်ငိုၼ်းၼႆၵေႃႈ လႆႈလၢႆးလႆႈ ဢၼ်လုၵ်ႉမႃးတီႈၵၢၼ်ၶိုၵ်ႉတွၼ်း ၵၢၼ်ၽိသဵတ်ႇဢၼ်ဝႃႈၼေႃႈ ဢမ်ႇၼၼ်ၵေႃႈ မီးၵူၼ်းပၼ်ငိုၼ်းၼႆဝႃႈ လူၺ်ႈတီႈဢမ်ႇလႆႈဝူၼ်ႉ လူၺ်ႈတီႈဢမ်ႇဝူၼ်ႉၼၼ်ႉၼႃႇၼေႃႈ မိူၼ်ၸိူင်ႉဝႃႈ ဢမ်ႇထၢင်ႇသေပဵၼ်မႃး ဢမ်ႇထၢင်ႇသေၵေႃႈ မီးၵူၼ်းဢဝ်ငိုၼ်းမႃးပၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းတေပဵၼ်လႆႈဝႃႈ မိူၼ်ၸိူင်ႉၼင်ႇ မၢင်ၵေႃႉမၢင်ၵူၼ်းၼႆႉ ၺႃးပိူၼ်ႈယိမ်ငိုၼ်းၵႂႃႇ ယိမ်ငိုၼ်းၵႂႃႇပဵၼ်လၢႆပီလၢႆၵႃႈႁိုဝ်ႁိုင်ၼႃႇဝႃႈ ၵူၺ်းၵႃႈဝႃႈ ဢူဝ်း ဢမ်ႇလႆႈယူႇ ႁဵတ်းၼႆ ႁဵတ်းၵေႃႈ ယူႇယူႇၶဝ်ၵေႃႈဢဝ်ငိုၼ်းမႃးပၼ် လႆႈၸိူင်ႉၼႆၼႃႇၼေႃႈ။ တူဝ်ယၢင်ႇ ဢၼ်ၼႆႉ ယုၵ်ႉတူဝ်ယၢင်ႇမၼ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈတၢင်းႁၵ်ႉၼႆၶႃႈ ၵူၼ်းတီႈဢၼ်လွတ်ႈလႅဝ်းၼႆႉ ၸၢင်ႈႁူပ်ႉထူပ်းၺႃးၵူၼ်းဢၼ်မီးမွၵ်ႇၼႃႈၼႆၶႃႈဝႃႈ ၵူၼ်းဢၼ်မီးၵေႃႉမီးၵူႈၼႆၵေႃႈ ၵိုင်ႇလီလႆႈပိုတ်ႇၸႂ် ပိုတ်ႇၸႂ်ဢုပ်ႇၵၼ်ၼမ်ၼမ်ၼႆဢေႃႈ။ ဢၼ်ၼႆႉပဵၼ်ၵူၼ်းဝၼ်းသဝ်ၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉယႃႇလီငၢမ်းၵႂႃႇယဝ်ႉၼႆၶႃႈ။ ၼႆႉၵေႃႈပဵၼ်ၵဵဝ်ႇၸတႃႇၶွပ်ႈဝူင်း ဝၼ်းထီႉ 16 တေႃႇထိုင်ဝၼ်းထီႉ 22 လိူၼ်ထူၼ်ႈထီႉ 11 ပီ 2025 ၼႆၶႃႈ။ ၽူႈတၵ်ႉၼၢႆၼႆႉပဵၼ် ၶူႈပဵၼ်ၼိုင်ႈၼႆၶႃႈ။ ဢၼ်ၼႆႉၶႃႈ ၼႆႉၵေႃႈလႆႈပိုင်ႈဢိင်မႃးတီႈၽဵတ်ႉ လူင်းလၢႆႉဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢဝ်မႃးသိုပ်ႇဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈ ဢၼ်လႂ်တီႈမၼ်းလီၵေႃႈ ဢဝ်ႁဵတ်းပဵၼ်ႁႅင်းၸႂ်ၼေႃႈ။ ဢၼ်လႂ်တီႈလီၾၢင်ႉၼႆ ႁဝ်းၶႃႈၵေႃႈဢဝ်မႃးၾၢင်ႉသတိ။ ၵၢၼ်တီႈႁဝ်းၶႃႈၾၢင်ႉသတိ ၼႂ်းတွၼ်ႈၶွင်ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် မၼ်းၵေႃႈဢမ်ႇၽိတ်းၶႃႈၼေႃႈ။ ဢၼ်လႂ်တီႈဝႃႈမၼ်းဢမ်ႇလီၼႆၵေႃႈ ယႃႇပေဢဝ်သႂ်ႇၸႂ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မဝ်မဝ်ၵူၺ်းၼႆၶႃႈၼေႃႈ။ ဝၼ်းလိုဝ်ႈဝၼ်းယင်ႉ ဝၼ်းတိတ်ႉ ဢမ်ႇၼၼ်ၵေႃႈ ႁိုင်ႁိုင်ၼၢၼ်းၼၢၼ်းၼိုင်ႈပွၵ်ႈၶႃႈၼေႃႈ။ ၶိင်ႇၶၢဝ်းယၢမ်းတီႈပီႈၼွင်ႉၶႃႈ လိုဝ်ႈႁိူဝ်ႉလိုဝ်ႈၸႂ်ၼႆၵေႃႈ မႃးထွမ်ႇလွင်ႈ ၵဵဝ်ႇၸတႃႇဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈ ၵေႃႉလႂ်တီႈဝႃႈ ဢူဝ်း ႁဝ်းထွမ်ႇယဝ်ႉ ႁဵတ်းၵဵဝ်ႇၸတႃႇႁဝ်းၼႆႉ ဢမ်ႇပေႃးလီႁႃႉသင်ႁႃႉၼႆၵေႃႈ ယႃႇပေဝူၼ်ႉၼမ်လႄႈ ယႃႇပေၼၵ်းၸႂ်ဢီႈသင်ၼႆၶႃႈ။ ၵွပ်ႈပိူဝ်ႈဝႃႈ ၵဵဝ်ႇၸတႃႇႁဝ်းၶႃႈၼႆႉ မၼ်းမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ယူႇတႃႇသေႇယဝ်ႉၼႆၶႃႈၼေႃႈ။ ဝူင်ႈၼိုင်ႈလႄႈဝူင်ႈၼိုင်ႈ မၼ်းၵေႃႈဢမ်ႇမိူၼ်ၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။